ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 ဝၼ်း လိူၼ်ထူၼ်ႈ 8 ပီ 2026 ၼႆႉ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ မီးၶၢဝ်ႇငၢဝ်းလီ ၶႂ်ႈမႃးမွၵ်ႇပၼ်ထိုင် ပီႈၼွင်ႉၶဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းလီၸိူင်ႉႁိုဝ် ၼႂ်းပီၼႆႉၼႆၵေႃႈ ႁဝ်းၶႃႈလႆႈယိၼ်းၶၢဝ်ႇမႃးဝႃႈ တၢင်းမိူင်းထႆးၶႃႈၼေႃႈ ပိူၼ်ႈတေဢွၵ်ႇပၼ်ဝႂ် พ.ร.บ. ၵုမ်းၶွင်းၸၢတ်ႈၽၼ်းၼႆၶႃႈၼေႃႈ။ ပွင်ႇဝႃႈ ဝႂ် พ.ร.บ. ၵုမ်းၶွင်းၸၢတ်ႈၽၼ်း ဢၼ်ဝႃႈၼႆႉၼႆ မၼ်းပဵၼ်ၵႂၢမ်းထႆးၶႃႈၼေႃႈ ပိူၼ်ႈတေဢွၵ်ႇပၼ်ဝႂ် ၵုမ်းၶွင်းႁူမ်ႇလူမ်ႈပၼ် ပီႈၼွင်ႉၸၢတ်ႈၽၼ်း ၸုမ်းၸၢဝ်းၶိူဝ်း ဢၼ်ယူႇတီႈၼႂ်းမိူင်းထႆးၼႆၶႃႈၼေႃႈ။ ၸုမ်းၸၢဝ်းၶိူဝ်း ယူႇတီႈၼႂ်းမိူင်းထႆးၼႆႉၵေႃႈ မီးၼမ်ၼႆၶႃႈၼေႃႈ။ ႁဝ်းၶႃႈလႆႈယိၼ်း ဢႃႇၸၢၼ်ႇၶဝ်မွၵ်ႇမိူဝ်ႈၵႆႈၶႃႈၼေႃႈ။ ၶဝ်ၵေႃႈလႆႈၶဝ်ႈတၢင်း ၶဝ်ႈႁူမ်ႈတၢင်း ၸုမ်းဢွၼ်ႊလၢႆႊၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇ ၶိုၼ်ႈယႂ်ႇၶိုၼ်ႈၵၢပ်ႈမႃးၼႆၶႃႈၼေႃႈ။ ပေႃးမီးပၢင်ၵုမ်ၸိူင်ႉႁိုဝ်ၼႆၵေႃႈ ပၢင်ၵုမ်ႁိပ်ႈၼႅတ်ႈၼႆႉ ပိူၼ်ႈတေဢွၼ်ႊလၢႆႊၵၼ်ၼႆၶႃႈၼေႃႈ။ ၶဝ်ႈတၢင်းၸုမ်းၼႆၶႃႈၼေႃႈ။ ယဝ်ႉၵေႃႈ ပီႈၼၢင်းသႅင်မိူင်းလီၼႆၶႃႈၼေႃႈ။ ပီႈၼၢင်းသႅင်မိူင်းလီႁဝ်းၶႃႈ ပိူၼ်ႈယူႇတၢင်းမႄႈဢၢႆးၶႃႈၼေႃႈ။ ဢွၼ်ႁူဝ်ၼမ်းၼႃႈ ပီႈၼွင်ႉတႆးႁဝ်းၶႃႈသေၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ပေႃးတေလႆႈ ၸူတ်ႇထပဵၼ်းၶႃႈၼေႃႈ พ.ร.บ. ၵုမ်းၶွင်းၶႃႈၼေႃႈ တီႈၼႂ်းသၽႃးၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ၶတ်းၸႂ်ၶႃႈၼေႃႈ ၶတ်းၸႂ်သႂ်ႇႁႅင်းသေလႄႈ ႁဵတ်းပၼ်တွၼ်ႈတႃႇပီႈၼွင်ႉတႆးႁဝ်းၶႃႈ ပေႃးတေမီးလွင်ႈၵုမ်းၶွင်းမိူၼ်ပိူၼ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၵလဵင်ႇၶဝ်ၼႆႉၵေႃႈ ပိူၼ်ႈၵေႃႈၶတ်းၸႂ်တႃႇပိူၼ်ႈၶႃႈၼေႃႈ။ ပီႈၼွင်ႉလီသေႃး မူႇသိူဝ်း ဢႃးၶႃႇၶႃႈၼေႃႈ မီးလၢႆလၢႆၸၢဝ်းၶိူဝ်း မီးပဵၼ် 60 ၸၢဝ်းၶိူဝ်းၼႆၶႃႈၼေႃႈ။ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း ၼႂ်းမိူင်းထႆးၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ မီးၼမ်ၼႃႇၶႃႈ တီႈၼႂ်းမိူင်းထႆးၶႃႈၼေႃႈ။ ဢၼ်ပီႈၼွင်ႉတႆးယူႇဝႆႉၵဝ်ႇၵဝ်ႇ တႄႇမိူဝ်ႈပၢၼ်ပူႇပၢၼ်မွၼ်ႇပုၼ်ႉၵေႃႈ မီးၼမ်မိူၼ်ၵၼ်ၶႃႈ။ ယဝ်ႉၵေႃႈ ဢၼ်တီႈပၢႆႈၽေးမႃး ၸဵမ်မိူဝ်ႈမၢၼ်ႈတေၸၵ်းၶဝ်ႈမိူင်းတႆးႁဝ်းၶႃႈမႃးၼႆႉၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ဝၢႆးမႃး ဢၼ်ပီႈၼွင်ႉတႆးႁဝ်းၶႃႈ လႆႈပၢႆႈၽေးသိုၵ်းၽေးသိူဝ်ၶဝ်မႃးၼႆႉၵေႃႈ မီးထႅင်ႈတင်းၼမ်တင်းလၢႆၶႃႈၼေႃႈ။ မႃးလုၼ်ႈဢဝ်လုၼ်ႈၼႆႉ ၼမ်ၼႃႇၶႃႈၼေႃႈ။ ၵူၺ်းၵႃႈ ၼႂ်းၵႃႈၼမ်ၼႃႇၼၼ်ႉၼႆႉ ပီႈၼွင်ႉတႆးႁဝ်းၵမ်ႈၽွင်ႈ ဢဝ်မႃးတုၵ်ႉၶ မႃးယၢပ်ႇၽိုတ်ႇ ႁဵတ်းၵၢၼ်ႁေၶႃႈၼေႃႈ ႁႃငိုၼ်းလဵင်ႉတွင်ႉလဵင်ႉၼဵင်ႈၸဝ်ႈၵဝ်ႇ ပိူၼ်ႈၵေႃႈလွၵ်ႇလႅၼ်ၵိၼ်ငိုၼ်းပီႈၼွင်ႉႁဝ်းၶဝ် ဝႃႈမၼ်းဢမ်ႇထုၵ်ႇတွင်ႉ ဢၼ်ၼၼ်ႉဢမ်ႇမႅၼ်ႈ ဢၼ်ၼႆႉၼႆ ႁွတ်ႈၵိၼ်ငိုၼ်းပီႈၼွင်ႉႁဝ်းၶဝ်ၼႆႉ ၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ ပေႃးႁဵတ်းၽိတ်းဢမ်ႇမႅၼ်ႈမဵဝ်းမၼ်းၵေႃႈ ပိူၼ်ႈတွၵ်ႇဝတ်းပီႈၼွင်ႉႁဝ်းၶဝ် ပႅတ်ႈသူင်ႇတူဝ်မိူဝ်းႁိူၼ်းၶႃႈၼေႃႈ မိူဝ်းတၢင်းၼွၵ်ႈတၢင်းလင်ၼႆၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉႁဝ်းၶဝ် ပေႃးတေမီးတၢင်းလွတ်ႈၽေးၶႃႈၼေႃႈ ပေႃးတေလႆႈၵုမ်းၶွင်း ၼင်ႇႁိုဝ်ၵူတ်းမၢႆပိူၼ်ႈ ပၵ်းပိူင်ပိူၼ်ႈ ပေႃးတေဢွၵ်ႇမႃးၼႆၶႃႈၼေႃႈ။ ပီႈၼၢင်းသႅင်မိူင်းလီၶဝ်ၶႃႈၼေႃႈ ပိူၼ်ႈၵေႃႈ တေတၢင်ႇယိုၼ်ႈယွၼ်းၵႂႃႇ ႁႂ်ႈပဵၼ်ဝႂ် พ.ร.บ. ပီႈၼွင်ႉၸၢတ်ႈၽၼ်းၼႆၶႃႈၼေႃႈ။ ၼႆၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ လႆႈၽၢႆႇသဵမ်ဝႃႈ ပေႃးလႆႈႁူႉလႆႈယိၼ်းၶႃႈၼေႃႈ ၶႅၼ်းတေႃႈဢွၼ်ၵၼ်ၸွႆႈတူင်ႉတိုၼ်ႇႁေၶႃႈၼေႃႈ ၵပ်းသိုပ်ႇၵပ်းသၢၼ် တၢင်းပီႈသႅင်မိူင်းလီႁဝ်းၶႃႈၶႃႈၼေႃႈ။ ႁဝ်းၶႃႈထုၵ်ႇလႆႈႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တွင်ႈထၢမ်ၵႂႃႇ လၢႆးႁူဝ်ယွႆႈႁူဝ်ယၢမ်း လၢႆးလဢဵတ်ႇ။ မိူဝ်ႈလဵဝ် ပီႈသႅင်မိူင်းလီႁဝ်းၶႃႈၵေႃႈ ၵႂႃႇလူင်းပိုၼ်ႉတီႈ တၢင်းမႄႈႁွင်ႈသွၼ် ၶိုၼ်းပွၵ်ႈမႃး မႃးထိုင်တၢင်းမႄႈဢၢႆးဢဝ်ၶႃႈၼေႃႈ။ တီႈမႄႈႁွင်ႈသွၼ်ၼႆႉၵေႃႈ မီးယူႇတီႈ 33 မူႇဝၢၼ်ႈ လႄႈ ႁႃႈတမ်ပူၼ်ၼႆၶႃႈၼေႃႈ။ ၶဝ်ၵေႃႈ ၵႂႃႇလူင်းပိုၼ်ႉတီႈ ၵႂႃႇဢဝ်သဵင်ၵၢင်ၸႂ် လၢႆးၸိုဝ်ႈပီႈၼွင်ႉတႆးႁဝ်းၶႃႈမႃးၶႃႈၼေႃႈ။ ယဝ်ႉၵႂႃႇတီႈဢမ်းၽိူဝ်းၵုၼ်ယူမ်းၼႆၶႃႈၼေႃႈ။ ဢမ်းၽိူဝ်းၵုၼ်ယူမ်းၼႆႉၵေႃႈ ၶဝ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၶိုၼ်းပွၵ်ႈမိူဝ်းတၢင်းမိူင်းၽၢင် မႄႈဢၢႆးၶႃႈၼေႃႈ။ တၢင်းၵဵင်းမႂ်ႇႁဝ်းၶႃႈၼႆႉၼႆ ပိူၼ်ႈတေလူင်းမႃးၶိုၼ်း ဝၼ်းထီႉ 25 ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈႁၢင်ႈႁႅၼ်းၶႃႈၼေႃႈ ပႂ်ႉႁပ်ႉတွၼ်ႈ ယဝ်ႉၵေႃႈ ႁႂ်ႈပီႈၼၢင်းသႅင်မိူင်းလီႁဝ်းၶႃႈၼႃႇ ပီႈၼၢင်းသႅင်မိူင်းလီႁဝ်းၶႃႈ သပ်းလႅင်းၼႄႁဝ်းၶႃႈ လၢႆးႁူဝ်ယွႆႈႁူဝ်ယၢမ်း လႄႈ လၢႆးလဢဵတ်ႇမၼ်း ပဵၼ်ၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈ ပေႃးလႆႈ တေလႆႈၸူတ်း พ.ร.บ. ၸၢတ်ႈၽၼ်းၼႆၶႃႈၼေႃႈ။ ၶႂ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ ပွင်ႇၸႂ်ႁေၶႃႈၼေႃႈ ႁႂ်ႈႁဝ်းပေႃးလႆႈၵႂႃႇၸူတ်း พ.ร.บ. ชาติพันธุ์ไตႁဝ်းၶႃႈၼႆၶႃႈၼေႃႈ။ ဢႃႇၸၢၼ်ႇပရသိူတ်ႇၶႃႈၼေႃႈ ပိူၼ်ႈယူႇတီႈမႄႈႁွင်ႈသွၼ် ပိူၼ်ႈပဵၼ်ႁူဝ်ၼႃႈတႆးႁဝ်း ဝတ်ႉထၼထမ်း ၽိင်ႈငႄႈၽိင်ႈထုင်းတႆး သုၼ်တႆးၼႆၶႃႈၼေႃႈ သုၼ်တႆးမႄႈႁွင်ႈသွၼ် ပိူၼ်ႈၵေႃႈဝႃႈ ဢႃႇယုပေႃးမီး 77 ပီယဝ်ႉ ၵႃႈၵွၼ်ႇပူၼ်ႉပလၢင်ႇမႃးၼႆႉ ဢမ်ႇတွၼ်ႈမီးသေပွၵ်ႈမဵဝ်းၼႆႉၼႆ ၼႆႉၵေႃႈပဵၼ်ဢၼ်ၸူမ်းတႄႉၸူမ်းဝႃႈၼႆ မိူဝ်ႈၵႆႈၵေႃႈ ဢႃႇၸၢၼ်ႇပရသိူတ်ႇႁဝ်းၶႃႈၵေႃႈ လႆႈလၢတ်ႈၼႄၵႂႃႇၼႂ်းပၢင်ၵုမ်ဢွၼ်ႊလၢႆႊႁဝ်းၶႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်တူင်ႉတိုၼ်ႇၶႃႈၼေႃႈ တူင်ႉတိုၼ်ႇႁႂ်ႈလႆႈႁဝ်းၶႃႈ လူဝ်ႇလႆႈၶဝ်ႈၸူတ်းထပဵၼ်း พ.ร.บ. ပဵၼ်တၢင်းၵၢၼ်ၵႂႃႇၶႃႈၼေႃႈ ႁႂ်ႈႁဝ်းၶႃႈ ပေႃးလႆႈမီးတူဝ်တႅၼ်း ၶဝ်ႈယူႇၼႂ်းသၽႃးႁႂ်ႈလႆႈပဵၼ်ပၢၵ်ႇပဵၼ်သဵင်ပၼ်ပီႈၼွင်ႉတႆးႁဝ်းၶႃႈသေၵမ်းၼႆၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးၶမ်းလၢဝ် ၵေႃႈၶႂ်ႈတွင်ႈတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၼိုင်ႈၼႆၶႃႈ။ မႂ်ႇသုင်ၶႃႈ။